ဢေႃႈၶႃႈ မႂ်ႇသုင်ၶႃႈ ပီႈၼွင်ႉႁဝ်းၶႃႈၼေႃႈ ၸိူဝ်းလဵၼ်ႈၾဵတ်ႉပုၵ်ႉ လဵၼ်ႈလၢႆး လဵၼ်ႈတိၵ်ႉတွၵ်ႉ ၸႃႉၵႂႃႇၸိူဝ်းၼႆႉၼေႃႈ ၶႃႈတေလူင်းပၼ်တၢင်းဝီႇတီႇဢူဝ်ႇၶႃႈၼႆႉၼေႃႈ။ ပီႈၼွင်ႉႁဝ်းၶႃႈ ဢၼ်ၸႂ်ႉ ဢၼ်ႁဵတ်းဝတ်းမႂ်ႇ ၼႂ်းပီၵၢႆ ဢၼ်တေမူတ်း ၼႂ်းလိူၼ်ထီႉ 12 ဝၼ်းထီႉ 11 ၼႆႉၶႃႈၼႃႇ လိူၼ်ထီႉ 8 ဝၼ်းထီႉ 1 ၼႆႉ ပိူၼ်ႈတေၸႃႉမီး မတိ ၶရမေႃး ႁႄ ဢွၵ်ႇမႃး တႃႇတေယိုၼ်ႈတေႃႇၼႆႉၼေႃႈ။ ပေႃးတေႃႇပေႃးၵမ်းၼႆႉၼႆႉ လႅပ်ႈတေဢွၵ်ႇမႃးပဵၼ် ပေႃးတေႃး 42 ဢမ်ႇၼၼ်ၵေႃႈ တေပဵၼ်မိူၼ်ဢေၵသၢၼ်ႁႄ တႃႇတေႁပ်ႉႁွင်းလႆႈ ယဝ်ႉၵေႃႈ ႁႂ်ႈၶၢႆႉၼၢႆးၸၢင်ႈလႆႈၼႆ ငိၼ်းဝႃႈ ၸႃႉၵႂႃႇၸိူဝ်းၼႆႉၼေႃႈ။ ၸိူင်ႉႁိုဝ်ၵေႃႈလီၼႆ ပီႈၼွင်ႉၶႃႈ ၶႂ်ႈတေႃႇဝတ်းၵေႃႈလီ ၶႂ်ႈႁဵတ်းဝတ်းမႂ်ႇၵေႃႈလီၼႆ ၵပ်းသိုပ်ႇမႃးတၢင်းၶႃႈၼေႃႈ။ ယဝ်ႉၵေႃႈ ယိၼ်းလီႁပ်ႉတူဝ်တႅၼ်းၶႃႈၼေႃႈ။ မိူဝ်ႈပီၵၢႆတႄႉ တူဝ်တႅၼ်းၶႃႈ ဢမ်ႇပေႃးၼမ် မီးမွၵ်ႈ 17 ၵေႃႉဝႆႉ။ မိူဝ်ႈပီဢွၼ်ၼၼ်ႉၶႃႈၼေႃႈ ၼမ်ၼႃႇ မီးပဵၼ် 47 ၶႃႈၵေႃႈလႆႈၵူၼ်းပဵၼ် 1700။ မိူဝ်ႈပီၵၢႆၼႆႉ လိူဝ်သေဝႃႈ ၵူၼ်းမီး 17 ၵေႃႉၼႆႉ ၵေႃႈၶႃႈ 17 ၵေႃႉၵေႃႈ ၼိုင်ႈၵေႃႉၼႆႉ လႆႈပၢၵ်ႇပၢႆ ပၢၵ်ႇပၢႆ ၸႃႉၵႂႃႇၸိူဝ်းၼႆႉၼေႃႈ။ မၢင်ၵေႃႉၵေႃႈ 70-80 မၢင်ၵေႃႉၵေႃႈ 30-40 ၼႃႇ။ ပေႃးမႃးၵူၼ်းၶႃႈပႃးႁႄၼႆၵေႃႈ လႆႈယူႇ 1200 ၵၼ်ၼႃႇ ပီၵၢႆ။ ၵေႃႈၸိူင်ႉႁိုဝ်ၵေႃႈလီ ဢၼ်ၶႂ်ႈလၢတ်ႈတႄႉၼေႃႈ ၶႂ်ႈႁူႉတၼ်းၵၢၼ် ၶႂ်ႈႁႃတၼ်းၵိၼ် ၵႂႃႇႁဵတ်းဝတ်းတီႈလႂ် ႁႂ်ႈၵႃႈၶၼ်မၼ်းတႅတ်ႈတေႃးၼေႃႈ။ ယဝ်ႉၵေႃႈ ႁႂ်ႈယုမ်ႇယမ်ဝႆႉဝၢင်းၸႂ်လႆႈၼႃႇ။ ၵွပ်ႈၼၼ်လႄႈ ယွၼ်းမႃးဢဝ်ဝီႇတီႇဢူဝ်ႇၼႆႉႁႄ လူင်းပၼ်ပီႈၼွင်ႉၶဝ်။ ပီႈၼွင်ႉၶဝ် ၶႂ်ႈပဵၼ်တူဝ်တႅၼ်းၶႃႈၵေႃႈလီ ဢမ်ႇၼၼ်ၵေႃႈ ၶႂ်ႈမႃးႁဵတ်းဝတ်းဝႆႉတၢင်းၶႃႈၵေႃႈလီၼႃႇ ၽဵတ်ႉၶႃႈတေသႂ်ႇဝႆႉဝႃႈ သိူဝ်ၸိုၼ်ႈလၢႆးၼႆၼေႃႈ ႁပ်ႉႁဵတ်းဝတ်းမႂ်ႇၼႆၼေႃႈ ႁပ်ႉႁဵတ်းဝတ်းဝႆႉ ၸႃႉၵႂႃႇၸိူဝ်းၼႆႉ ၵေႃႈၵပ်းသိုပ်ႇတွင်ႈထၢမ်မႃးလႆႈ။ ယဝ်ႉၵေႃႈ မၢႆၾူၼ်းၶႃႈ ၶႃႈၵေႃႈတေလူင်းပၼ်ၵူႈၸွင်ႈတၢင်းၼေႃႈ ဢမ်ႇဝႃႈတၢင်းၾဵတ်ႉပုၵ်ႉ ဢမ်ႇဝႃႈတၢင်းတိၵ်ႉတွၵ်ႉ ဢမ်ႇဝႃႈတၢင်းယူႇထုပ်ႉၼႃႇ ၶႃႈၵေႃႈတေလူင်းပၼ်ယူႇ။ မၢင်ၸိူဝ်းၵေႃႈတေမီးလူင်းၼႂ်းၽဵတ်ႉ ၸႃႉၵႂႃႇၸိူဝ်းၼႆႉၼေႃႈ။ ဢေႃႈၶႃႈ ယွၼ်းႁႂ်ႈပီႈၼွင်ႉႁဝ်းၶႃႈ ၵႂႃႇႁဵတ်းဝတ်းႁဵတ်းဝႆႉတီႈလႂ်ၵေႃႈ ယႃႇႁႂ်ႈၺႃးၵူၼ်းလႅၼ်ၵူၼ်းၵဝ်းၼေႃႈ ႁႂ်ႈၺႃးၵႃႈၶၼ်သၢင်ႇထုၵ်ႇၶႃႈၼေႃႈ။ ယိၼ်းလီယိၼ်းၸူမ်းပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ။ ၸိူဝ်းၶႂ်ႈတေႃႇဝတ်းမႂ်ႇၵေႃႈ ၸိူဝ်းၶႂ်ႈတေႃႇဝတ်းဝႆႉၵေႃႈလီ ၸိူဝ်းၶႂ်ႈႁဵတ်းဝတ်းမႂ်ႇၵေႃႈလီၼႃႇ ၸိူဝ်းယူႇၵုင်းထဵပ်ႈလႄႈႁိမ်းႁွမ်းၼႃႇ ၶႃႈၶဝ်လူင်းဝႆႉပၼ်ၵူႈၸွင်ႈတၢင်း ၵႃႈၶၼ်ၵေႃႈတႅတ်ႈတေႃးလီၶႃႈၼေႃႈ။ မႂ်ႇသုင်ၶႃႈ ပၢႆႉပၢႆး။